လိၵ်ႈမုတိတႃႇ ႁူမ်ၸူမ်းၸွမ်း ဢၼ်ပဵၼ်ႁူင်းႁဵၼ်းလွႆလူင်ပရႁိတ ပိင်ႇၺႃႇပေႃးထိႁဝ်းၶႃႈ ဝဵင်းလူင်တူၼ်ႈတီး တဵမ်ထူၼ်ႈမႃး 10 ပီၶႃႈဢေႃႈ။ သႃႇထု သႃႇထု ဢေႃးၵႃႇသ ဢေႃးၵႃႇသ ဢေႃးၵႃႇသ။ ပုတ်ႉထင်ႇ ထမ်ႇမင်ႇ သင်ႇၶင်ႇ ပူႇၸေႇမိ တီႈပႅတ်ႈၸႂ်ၶုၼ် ယၢမ်းသုၼ်ႇမိူဝ်ႈၼႆႉ ပဵၼ်ဝႆႉဝၼ်းလီမီးမင်ႇၵလႃႇ ဝၼ်းပွႆးႁူင်းႁဵၼ်းလွႆလူင် ပိင်ႇၺႃႇပေႃးထိ ပရႁိတသၵုမၢၼ်ႇမၢၼ်ႇ ၼပ်ႉဢၢၼ်ႇ 10 ပီတဵမ်ထူၼ်ႈ လီမူၼ်ႈလီၸူမ်းၼၢၼ်ႇၼႅၼ်ႈ တိုၼ်းၵႅၼ်ႇပႃးထႅင်ႈ လႆႈၸႅင်ႈပွႆးယၢတ်ႇၼမ်ႉ ႁူင်းႁဵၼ်းလင်မႂ်ႇ ၵိုၵ်းသႂ်ႇပၢင်တွၼ်ႈသူး ၼမ်ႉၸႂ်ၶူးသွၼ် မေႃသွၼ် လႄႈ ၽူႈပွင်ၵၢၼ်ၵူႈလွင်ႈ ၸဵမ်တင်းယုၵ်ႉယွင်ႈလုၵ်ႈႁဵၼ်း ၸိူဝ်းသုတ်းၸၼ်ႉသွၼ်သေ လႆႈႁပ်ႉၸုမ်ႈၶူးတီႇၵရီႇ ပႃးတင်းတွၼ်ႈတႃႇလုၵ်ႈႁဵၼ်း ဢွင်ႇပူၼ်ႉၸၼ်ႉ 10 လႄႈ ၸၼ်ႉ 12 ၶၢဝ်းတၢင်း 10 ပီ ထၢၼ်ႈပေႃးသွၼ်းထီႇၶတ်းၸႅၼ်ႇၸိုဝ်ႈ တီႈသိုဝ်ႈလီ တႂ်ႈမုၼ်တႂ်ႈငဝ်း ၸဝ်ႈၶူးၵုင်ႇယႂ်ႇယႂ်ႇ ၽတ်ႉတၼ်ႇတ သီႇရိထမ်ႇမႃႇၽိပႃႇလ တၢင်ႇၸိုဝ်ႈၸမ်သႂ်ႇ ပႃးၽူႈပဵၼ်ငဝ်ႈ ႁူဝ်ပဝ်ႈမုၼ်ၸဝ်ႈ ၼႂ်းၸႄႈမိူင်းၸိုင်ႈတႆးလူင် ႁူမ်ၸိုဝ်ႈလိုဝ်းလီ သျၢၼ်းပီႇၼႄႇ တၢင်ႇၵႃႇၼႃႇယၵ ဢၽွႆႉ ဢွၵ်ႉၵထ ၶၢဝ်ႇသၢၼ် ပိူၼ်ႈဝႃႈလီယုမ်ႇ ၸဝ်ႈပုၵ်ႉ ပရႁိတသၵု တူၼ်ႈတီး ၼပ်ႉမီးၽႃႇသႃႇၵုမ်ႇ ႁိုင်ထူၼ်ႈ 10 ပီ။ ၸဝ်ႈသြႃႇ သီႇရိထမ်ႇမႃႇၽိပႃႇလႁဝ်းၼႆႉ မိူၼ်ဝႆႉၸိူင်ႉၼင်ႇ ပုတ်ႉထမုၼ်ၶမ်း ပူင်တမ်းသွၼ်ပၼ် ဢၼ်ဝႃႈ သေႇလေႃး ယတ်ႉထ ဢေႇၵၵ်ႉၶၼေႃး ဝႃႇတေႇၼ ၼ သမ္မိရတိ ဢေႇဝံ ၼိၼ်ႇတႃႇ ပသင်ႇသႃႇသု ၼ သမ္မိၼ်ႇၸၼ်ႇတိ ပၼ်ႇတိတေႃး ႁေႃးမႃးၶမ်းယႂ်ႇ ၼႆလႄႈ ပွင်ႇဝႃႈ လွႆႁိၼ်ၼႅၼ်ႈၼႃတိူဝ်းတွၼ်း ဢမ်ႇသမ်ႉဝႆၶွၼ်း ၵွပ်ႈလူမ်းထွင်ႇထိုင် မၼ်းၸိုင်မိူၼ်ၽူႈမီးဝႆႉပိင်ႇၺႃႇတၢင်းဢွၼ် ပႅၵ်ႉသမ်ႉလႆႈၺႃး ပိူၼ်ႈသေႇပိူၼ်ႈသွမ်း လႄႈတင်းပိူၼ်ႈၸွမ်းဢုပ်ႇၵႂၢမ်းလီ သေဢိၵ်ႇတင်းယွင်ႈ သွင်ၽၢႆႇသွင်လွင်ႈ မဵဝ်းသဝ်ၸႂ်လဵၼ်ႈ ၵူၺ်းၼႃႇ တွၼ်ႈတႃႇၽူႈမီးပိင်ႇၺႃႇ မဝ်ႇဝႆႈမဝ်ႇၸိူၼ်း ပိူၼ်ႈၼႄးၵေႃႈဢမ်ႇယွၼ်ႇ ပိူၼ်ႈဢွၼ်ၸူမ်းယွင်ႈၼႆၵေႃႈ ႁိုဝ်တေႃႇလိုမ်းႁၢင်ႈဝႅၼ်တဵၼ်း ၸိူင်ႉၼင်ႇၸဝ်ႈသြႃႇလႆႈၶၢမ်ႇလေႃးၵထမ်ႇ ၵူႈသမ်ႇၵူႈလၢႆး ၸဝ်ႈယင်းတင်ႈပၢႆးပိင်ႇၺႃႇဢွင်ႇ ပွင်တႅတ်ႈတေႃးၽဵၼ်ႈဝႃႈၽဵၼ်ႈ ၸဝ်ႈႁဝ်းၵႆႉဝႃႈ သုၼ်ႇလႆႈသုၼ်ႇပဵၼ်ဢၼ်ဝႃႈၼႆႉ ဢမ်ႇၸႂ်ႈဝႃႈပဵၼ်ပုၼ်ႈတၵ်းၸၢမ်ႇ သုၼ်ႇလႆႈသုၼ်ႇပဵၼ်ဢၼ်ဝႃႈၼႆႉ ၶဝ်ႈပဵၼ်ပုၼ်ႈတၵ်းၸၢမ်ႇ ပွင်ၶိုၼ်ႈမိူဝ်းၼႃႈ ၺႃးထုၵ်ႇပိူင်သဵၼ်ႈမၼ်းဢေႃႈ။ ၵၢၼ်လီ 10 ပီယၢဝ်း ၶၢဝ်းၵိုၵ်းပိုၼ်းယၢဝ်း ပေႃးႁဝ်းတူၺ်းၶိုၼ်းတၢင်းလင် လွင်ႈလီလွင်ႈၸႃႉ ၶပ်ႉယင်ထူပ်းၺႃး တႄႇပီ 2010 ၼၼ်ႉ ၸဝ်ႈသြႃႇလူင်ဢုတ်ႉတမ ၵျွင်းပိင်ႇၺႃႇပေႃးထိ မွၵ်ႇတီႈၸဝ်ႈၶူးသီႇရိထမ်ႇမ ဝေႇလုဝၼ်ႇ မႃးမီးၼၼ်ႉ ဢၼ်ဝႃႈတေလူႇလွၵ်းလိၼ်ပၼ်ၸူး ဝၢႆးၼၼ်ႉ ၸဝ်ႈၶူး ၵႂႃႇမိူင်းသီႇႁူဝ်ႇၶၢဝ်းႁိုင် ထိုင်မိူဝ်ႈ 2014 ၸင်ႇပွၵ်ႈမႃးၶိုၼ်းမိူင်းတႆး ပွၵ်ႈယဝ်ႉ ၼႅတ်ႈတႅမ်ႈပပ်ႉလိၵ်ႈ ႁူင်းႁဵၼ်းထမ်ႇမၸိုင်ႈတႆး တိုၼ်းဝႆးတိုၼ်းၽၢႆ မႅၼ်ႈမိူဝ်ႈပိူၼ်ႈႁဵတ်းပၢင်ၵုမ် ႁူင်းႁဵၼ်းပၵ မိူင်းမၢၼ်ႈပတ်းပိုၼ်ႉ ႁႅင်းၵူၼ်း 3000 ပၢႆပၢႆ တီႈဝဵင်းႁူဝ်ပူင်း ႁဵတ်းႁႂ်ႈတၵႃႇတႆးႁဝ်း တီႈၼႂ်းပၢင်ၵုမ် တုမ်ငဝ်သဝ်းသူင်ႇ ဝူၼ်ႉၸွမ်းၶီ ၶူၼ်ႉထၢၼ်ႈသီတႆးၼႆႉ ဢေႇၼႅၼ်ႇ တိုၼ်းၵႅၼ်ႇႁူင်းႁဵၼ်းပၵ ႁူင်းႁဵၼ်းပၵ ပိူၼ်ႈယူႇဝႆႉၽၢႆႇသႃႇ ၶိူဝ်းႁဝ်းသဝ်းၶူၼ်ႉပိူၼ်ႈယၢမ်းၼၼ်ႉ ၵႂၢမ်းၵူၺ်းႁၼ် ပဵၼ်ၶိူင်ႈမိူတ်ႈပိူၼ်ႈဢုပမႃႇ။ ၽဝ်ႇၼၼ်ႉ ထိုင်မိူဝ်ႈဝၼ်းထီႉ 20 လိူၼ်ထူၼ်ႈ 6 ပီ 2024 ၸဝ်ႈၶူးႁဝ်းလႄႈ လုင်းဢေႃးၸေႇယႃႉ လုင်းၸၢႆးၸၢၼ်ယုၼ်ႉ ၵေႃးပၵ ဝေႇလုဝၼ်း ယၢၼ်ၸႂ်ပႃႇၸူး ၸဝ်ႈသြႃႇလူင်ဢုတ်ႉတမႃႉ ဢုပ်ႇလွင်ႈပရႁိတသၵူးၶႂ်ႈတႄႇ။ ဝၢႆးၼၼ်ႉ လုင်းဢေႃးၸေႇယႃႉ ႁပ်ႉပဵၼ်ၸဝ်ႈတႃႇၼ ၵၢပ်ႈသွမ်းပီးႁိူၼ်းဝႆႉၼႅၼ်ႈ တိုၼ်းၵႅၼ်ႇပၢင်းပႃး ၸဝ်ႈသြႃႇသုၶမိၼ်ႇတႃႉ။ တၢင်းၽၢႆႇၵေႃးပၵၵေႃႈ ပႃးၸဵမ်လုင်းသြႃႇထုၼ်းမျႃး လုင်းၸၢႆးၸေႃႇၸေႃႇ လုင်းၸၢႆးထုၼ်းဢွင်ႇ မေႃယႃၼမ်ႉၶဵဝ် လုင်းမွၼ်းၵူၼ်းၵျႃႉ ဢုပ်ႇလွင်ႈပရႁိတၵျွင်းမႂ်ႇ။ ၵမ်းၼၼ်ႉ ၸူဝ်းၵၼ်မႃးႁွတ်ႈၸူးသႂ်ႇပီၼႆႉ ၸဝ်ႈသြႃႇသုၶမ်း လူႇဝႆႉတႅင်ႈၶမ်း ၼိုင်ႈတႅင်ႈမႃႉတီႈ။ ဝၢႆးၼၼ်ႉ ၽႂ်ၵေႃႈ ႁူမ်ႈသၢင်ႈပႃႇရမီႇမုၼ်မၢၵ်ႈ 23 ဝၼ်း လိူၼ်ထူၼ်ႈ 7 ပီ 2014 သမ်ႉလႅတ်ႇဢဝ်ၸၢၵ်ႈလုင်းၸၢႆးၸၢမ်ယုၼ်ႉ ပႃႈၼၢင်းၸၢမ်ၶမ်း ပွၵ်ႉၼမ်ႉၵတ်းမႃးတႄႇထူၺ်ႁဵတ်းသဵၼ်ႈတၢင်းမၢၼ်ႇမၢၼ်ႇ ပေႃးဢၼ်ၵႃႈၶၼ်ၼမ်ႉမၼ်း ႁႅင်းၸၢၵ်ႈႁႅင်းၵူၼ်းယႂ်ႇၶႃႈ ၼပ်ႉတူၺ်းလူဝ်ႇတူၵ်း 25 သႅၼ်ယင်းပေႃး လုင်းႁဝ်းဢမ်ႇဢဝ်ပျၵ်ႉသၢၼ် ၵူၺ်းဢဝ်ၵုသူဝ်ႇတီႈၼင်ႇဝႃႈ ၼင်ႇၵႃႈထူၺ်သဵၼ်ႈတၢင်း ႁႂ်ႈၵႂႃႇငၢႆႈမႃးသႃႇ ၵႃးၶိုၼ်ႈထိုင်ငၢႆႈထိုင်ဝႆး ယၢမ်းမိူဝ်ႈပွႆးပီမႂ်ႇတႆး တူၼ်ႈတီးယဝ်ႉလီငၢမ်း ယၢမ်းၼၼ်ႉလႆႈၸႂ်ဢုၼ်ႇ လႆႈၸွၼ်သုၼ်ႇ မိူဝ်းယႃႉထဵင်ၸၢတ်ႈသႅင် တေႃႇထိုင်မႃး ၵၢၼ်တင်ႈပူၵ်းပရႁိတသၵူး မိူဝ်ႈၵမ်းတႄႇ ပဵၼ်ဝႆႉၵျွင်းမႆႉၵျွင်းၶႃးၵူၺ်းဢေႃႈ။ 2014 လီမုၼ်းႁုၼ်မႃး လႆႈႁၼ်လႆႈၺႃးဝႆႉၵျွင်းဢွၼ်ႇ ဢွၼ်ႇလႆႈၸူမ်းတႄႉၸူမ်းဝႃႈယဝ်ႉ။ ထိုင်မိူဝ်ႈ 2015 ပၢင်ၸဝ်ႈသင်ႇၶႃႇ တႄႇဢဝ် ၼိုင်ႈ ၸဝ်ႈသြႃႇလူင် ဝိၸယဝေႇလုဝၼ်း၊ သွင် ၸဝ်ႈၶူးလူင် ပရူဝ်ႇၾႅတ်ႉသႃႇ တွၵ်ႇတႃႇ ၶမ်းမၢႆ ထမ်ႇမသႃႇမိ၊ သၢမ် ၸဝ်ႈသြႃႇလူင် သုၶမ်း၊ သီႇ ၸဝ်ႈသြႃႇလူင် ဢုတ်ႉတမ၊ ဢွၼ်ႁူဝ်သင်ႇၶလႄႈတၵႃႇ ၽိၵ်ႉသိၵ်ႈ ၼႃႇလိၼ် မင်ႇၵလႃႇ လႅတ်းၸဝ်ႈ ဢဝ်မၢၵ်ႇဢုတ်ႇငိုၼ်း မၢၵ်ႇဢုတ်ႇၶမ်း မၢၵ်ႇဢုတ်ႇၵႅဝ်ႈ ဝၢင်းသႂ်ႇ။ ဝၢႆးၼၼ်ႉ လုင်းဢေႃးၸေႇယႃႉ ပႃႈၸၢင်းၸိင်ႇယုၼ်ႉ ႁူင်းသဝ်းမွၵ်ႇၵွၼ်ႇ မႃးတီႈငိုၼ်းလူႇပၢၵ်ႇသႅၼ် ၼႅပ်ႇယႂ်ႇႁိုဝ်တိုၼ်ႈ လုင်းၸၢႆးၶမ်းၸိုၼ်ႈ ပႃႈၼၢင်းဢႃးသီ ၸၢၵ်ႈၼမ်ႉမၼ်းဝၢၼ်ႈၸိင်း သႂ်ႇထႅင်ႈပၢၵ်ႇသႅၼ်ၽုတ်းပွင် ပႃႈၸၢင်းယွင်ႇၼမ်ႉၼႃႈ ဢၼ်ဝႃႈၸၢႆးၵႅင်း ၼၢင်းမေႃၶမ်း လၢၼ်ႉၶဝ်ႈၽၵ်းတႆးမူၺ်ၶၢဝ် တူၼ်ႈတီး ၼႆႉၵေႃႈ 100 ပုၼ်ႈတႃႇႁူင်းႁဵၼ်း ၼေႃႇတႅၼ်းၶိူဝ်းလႆႈပိုင်ႈ ၽႂ်ၵေႃႈတိုၼ်းပွင်ႇ။ ၸၢႆးထုၼ်းဢွင်ႇ ၼၢင်းၶိၼ်ဢေးမႅင်ႇ ပွင်ၼမ်ႉၵတ်းတူၼ်ႈတီး ၵေႃႈမီးလွင်ႈတၢင်းႁူႉၽၢႆႇၼႃႈ ဝၵ်ႉဢၢၼ်ႇပျၵ်ႉသၢၼ် ၼပ်ႉၼင်ႇဝႃႈၸူမ်းၼႃႈ မုတိတႃႇ မႃးႁူမ်ႈတၢၼ်း 50 သႅၼ်။ ၸိူဝ်းၼႆႉပဵၼ်မိူဝ်ႈၽႅၼ်သၢင်ႈဝၢင်းမၢၵ်ႇဢုတ်ႇသႂ်ႇ ၸဝ်ႈတႃႇၼ မႃးတီႈၼႅပ်ႇယႂ်ႇယႂ်ႇ ပဵၼ်လွင်ႈဢဵၼ်လွင်ႈႁႅင်း ပုၼ်ႈတၵ်းသၢင်ႈတၢင်းၼႃႈႁူဝ်ႁွင်ႇ သြႃႇမႃႉလႅင် မိူင်းပဵင်းဝၢၼ်ႈမႂ်ႇ သမ်ႉသႂ်ႇထႅင်ႈတၢင်းလူႇ ဢဝ်မႆႉမႃး ၼပ်ႉသွင်လူတ်ႉၵႃးလူင် ဢိၼ်ႇၸိၼ်ႇၼီႇယႃႇ သြႃႇၸၢႆးၸၢမ်ထုၼ်းၵေႃႈ ထႅမ်ၸွႆႈပၢႆးႁူႉပိင်ႇၺႃႇ ပႃးလွင်ႈငိုၼ်းထႅင်ႈ ႁၼ်ၸႅင်ႈတၢၼ်းပူင် ၼႆလႄႈ ပေႃးဝႃႈ 2015 လႆႈပူၵ်း ဝၼ်းထီႉ 6 လိူၼ်ထူၼ်ႈ 5 ပီ 2016 ဝၼ်းသုၵ်းၼၼ်ႉၸိုင် ၸင်ႇသမ်ႉပၢင်းထိုင် ၸဝ်ႈသြႃႇဢုတ်ႉတရ ၽူႈမၢႆသင်ႇၶၸိုင်ႈတႆးလႄႈ ၸဝ်ႈသြႃႇလူင်ဢုတ်ႉတမ ၽူႈႁဵတ်းတႃႇၼပႃႇရမီႇ လွၵ်းလိၼ်ၸူမ်းၼေႃႈ သွင်ၸဝ်ႈဢွၼ်ႁူဝ် သင်ႇၶၸဝ်ႈလႄႈ တၵႃႇတင်းၸိူဝ်း ၸူမ်းသိူဝ်းပိုတ်ႇပၢႆႉ 9 မူင်းၵၢင်ၼႂ် တၢင်ႇၸိုဝ်ႈ ႁူင်းႁဵၼ်းလွႆလူင် ပရႁိတပိင်ႇၺႃႇပေႃးထိ တိုၼ်းဝႃႈပဵင်းၸႂ်ဢႃးလႃး။ မိူဝ်ႈၼၼ်ႉ ၸဝ်ႈတႃႇၼသတ်ႉထႃးႁဝ်းၶဝ် ယုၵ်ႉဢဝ်တႃႇၼ ၵူႈၸိူဝ်ႉၵူႈမဵဝ်း ၸူဝ်းၵၼ်ႁဵတ်းၶၼ်ၸဵဝ်းၸဵဝ်း ၵႃႈၸိုဝ်ႈၵရုၽၢၼ်ႇ လႁုၽၢၼ်ႇ ဝိႁၢၼ်ၵၢၼ်ၵျွင်းလူင်။ ယိူၼ်ႉလူပူႇၸေႃႇ ၼေႃႇတူၼ်ၸဝ်ႈပႃး ၵတ်ႉပႃးၶႅၼ်ၸႂ်သိုဝ်ႈ ၸဝ်ႈသြႃႇ သီႇရိထမ်ႇမႃႇၽိပႃႇလ ပရိယတ်ႉတိသတ်ႉထမ်ႇမပႃႇလ ထမ်ႇမၸရိယ သႃႇသၼႃႇထၸ ထမ်ႇမၸရိယ MA သီႇရိလင်ႇၵႃႇ ၽႂ်ၵေႃႈတွင်းၼႃႈတႃလႄႈတင်းၸိုဝ်ႈၸဝ်ႈယဝ်ႉ။ ႁဵတ်းၼႆ တၢင်းပႆၶမ်းၶူး ၸူးႁိူင်းပိူင်လႅင်း မီးႁႅင်းပူၵ်းယဝ်ႉ တႄႇႁပ်ႉလုၵ်ႈဢွၼ်ႇ ၼႂ်းပီ 2016 ၼႆႉၼၼ်ႉ လႆႈႁၼ်ၸဝ်ႈသၢင်ႇလႄႈ ဢွၼ်ႇၸၢႆးၵူၼ်းႁိူၼ်းၵူၼ်းယေး ၼပ်ႉၸေး 68 ၵေႃႉမႃးထိုင် မေႃသွၼ်ႁႃႈၵေႃႉ မႃးထိုင် ပူင်သွၼ်ႁဵၼ်းၸတ်း လၢႆးသၢမ် ၸိူဝ်းၸၼ်ႉႁၢင်ႈယႂ်ႇ ၵႂႃႇသႂ်ႇႁူင်းႁဵၼ်းၸၼ်ႉသုင် မၢႆ 10 ၼႂ်းပွၵ်ႉၼမ်ႉၵတ်းႁဵၼ်းလီ ထႅဝ်ပီ 2017 ၶႅၼ်းတိူဝ်း လုၵ်ႈႁဵၼ်းၸၢႆးယိင်း 250 ၵေႃႉ မႃးထႅမ်ၶိူဝ်းၶိူဝ်းတိုၼ်းၼမ် 2019 ပေႃးၸမ် 600 ယဝ်ႉၼေႃႈ။ ပေႃးတူၺ်းၸရၢင်း 588 မဝ်ႇၽၢတ်ႇမဝ်ႇယၢၼ် တေႃႇတႄႉယွၼ်ႉမိူဝ်ႈၵပ်းပၢၼ်ၶူဝ်ႇဝိတ်ႉ 19 ငိၼ်းဝႃႈ 2021 သမ်ႉပေႃးၶိုၼ်းမီး 400 ၸမ်ထႅဝ် ၸႅၼ်ႇတူၺ်းပဵၼ်ထႅဝ် ပဵၼ်ထႅဝ် 360 ပႅပ်ႉသမ်ႉၵၢၼ်မိူင်း ႁိုဝ်သုၵ်းႁိုဝ်လိပ်း ႁၢမ်ႈၶွၼ်ႈႁွၼ်ႈၽႅၼ်ဝူင်ႈ လုၵ်ႈႁဵၼ်းတႄႉ ယင်းၶွၼ်ႈၵိုၼ်းလူင် ၸဵမ်လဵၵ်ႉဢွၼ်ႇယႂ်ႇ ယေးသမ်ႉယၢမ်းလဵဝ် 10 ပီမီးမႃး ႁၼ်ၺႃးလုၵ်ႈႁဵၼ်းၼမ် 500 လိူဝ်လူၼ်ႉပူၼ်ႉသႂ် 10 ပီလီၶီၶၢဝ်းတၢင်း လုၵ်ႈလၢင်းႁၵ်ႉသူၸဝ်ႈႁဝ်းၶႃႈ တိုၼ်းဝႃႈသုတ်းၸၼ်ႉ 10 တီႈၵျွင်းၼႆႉ လႅတ်ႈၽၢႆ တီႈတွင်မၢႆ 86 ၵေႃႉ ၼပ်ႉဢၢၼ်ႇႁူမ်ႈၵဝ်ႇမႂ်ႇ ၼႂ်းၵႃႈ 12 ပီဢၢၼ်ႇ လႆႈလတ်းလႆႈၽၢၼ်ႇ လွင်ႈလီလႄႈၸႃႉ လေႃးၵထမ်ႇမတႃႇ ၸဝ်ႈသြႃႇသရီႇထမ်ႇမႁဝ်းႁူၵ်း ထူပ်းပေႃးၵူႈသမ်ႇ ၵူၺ်းၵႃႈၸဝ်ႈဢမ်ႇယွမ်းၵၢၼ်ႉ ၵူၺ်းၵႃႈၸဝ်ႈဢမ်ႇယွမ်းၵၢၼ်ႉ ပေႃးၽၢၼ်ႇပိုၼ်းၵဝ်ႇ ၽဝ်ႇမိူဝ်ႈတႄႇပူၵ်းႁူင်းႁဵၼ်းၶႃႈမႆႉ မီးၵူၼ်းၵေႃႉၼိုင်ႈ သမ်ႉၵႆႉမႃးႁႄႉသီးသႂ် လၢတ်ႈၵႂၢမ်းယႂ်ႇယႂ်ႇႁိုတ်ႉထႃႉ လၢတ်ႈၵႂၢမ်းႁၢင်ႈၸႃႉ ၵၢၼ်ၶွၵ်ႈၵၢၼ်ထွင် ၸဝ်ႈၶူးသရီႇထမ်ႇမ တေႃႇသူႈပေႉဢွင်ႇတႅတ်ႈတႅတ်ႈ တေႃႇၵႃႈမၢင်ၵေႃႉ ပဵၼ်တႆးၸႅတ်ႈၸႅတ်ႈ ယင်းၵဝ်းယင်းၶဝ် မဝ်ပၼ်ႁႅင်းၵၢင်ႉ သမ်ႉလၢတ်ႈၸဝ်ႈလူင်ၶဝ်ၵွၼ်ႇ ႁႂ်ႈၸွႆႈႁၢမ်ႈသီး ၸဝ်ႈၶူးၼုမ်ႇဢွၼ်ႇ ပွၵ်ႈမိူင်းသီႁူဝ် ဝႃႈၼင်ႇၼႆ ဢုပ်ႇၶႆႈ လိူတ်ႇမႆႈၸွမ်းသႂ် ၸႂ်သဝ်းၸႂ်ႁွၼ်း ဝၢႆးတင်ႈပူၵ်း ႁပ်ႉဢဝ်လုၵ်ႈႁဵၼ်းဢွၼ်ႇ ၽီသမ်ႉၵဝ်းထႅင်ႈလၢႆးၼိုင်ႈထိုင်ၶွၼ်း လႆႈႁပ်ႉလႆႈႁွင်းသလႃႇ ပဝ်ႇၵႃႇထႃႇ ဢွၼ်ႇယၵ်ႉတူၺ်းထၢၼ်ႈပေႃးမွၼ်း ဝၢႆးၼၼ်ႉ လႆႈသွၼ်ပုတ်ႉထင်ႇ သရၼင်ႇၵၸ်ႉသႃႇမိ ၸင်ႇဢွင်ႇ ၽီၵေႃႈႁိုဝ်ၸၢင်ႈမႃးယႃႉမႃးသွၼ်း ၸင်ႇဝႃႈတွၼ်ႈတႃႇ ပရႁိတသၵူးၼႆႉ ဢမ်ႇငၢႆႈဝႃႈဢမ်ႇငၢႆႈ ၽေးလိူင်ဝၢၼ်ႈလိူင် ၽီႁူမ်ႈလေႃးၵူၼ်း ၸဝ်ႈသရီႇထမ်ႇမ မဝ်ႇသုတ်ႇမဝ်ႇယွၼ်ႇ ပျႃႉသၼႃႇယႂ်ႇဢိၵ်ႇဢွၼ်ႇ ၶမ်းၸဝ်ႈႁဝ်းလႆႈႁႃၵႄႈ လၢႆႁူတ်းလၢႆတူၼ်တႄႉဢေႃႈ။ ဢမ်ႇၵွမ်ႉၽိမၢပ်ႇတၢပ်ႇလိူင် ပိူၼ်ႈယိူင်းၵုၺ်ႉၶိတ်ႉတၢၵ်ႇ ဢဝ်ႁႂ်ႈတူၵ်းၵၢၼ်ႉထိုင်ႁူၺ်ႈၼႃႇ။ တေဝႃႈၵဵဝ်ႇလူၺ်ႈလွင်ႈၵိၼ်လွင်ႈယူႇ မူႇၸုမ်းလုၵ်ႈဢွၼ်ႇၼႆႉၵေႃႈ တိုၼ်းတေႃႈလႆႈဝူၼ်ႉတႃႇသေႇ လိူဝ်သေတီႈယူႇတိုၵ်ႉဢေႇ လုၵ်ႈႁဵၼ်းသမ်ႉၼမ်တိူဝ်းထႅင်ႈ ပူၼ်ႉပႅင်ႇႁဝ်းဢၢၼ်းယဝ်ႉၼႃႇ မူဝ်းၵႃႇသမ်ႉပွင်ႇ ၽူၼ်သမ်ႉႁူဝ်ႈ ယၢမ်းတူဝ်ႈၶၢဝ်းၶိင်ႇ လပ်းသိင်ႇတၼ်းၽီႈ တီႈၼိူဝ်လွႆလုၵ်ႈလူမ်းပဝ်ႇ မၢင်ၽဝ်ႇ ၸဝ်ႈလုင်းဢေႃးၸေႇယႃႉဝၢႆႇငွၵ်ႈ ၵႂႃႇသွၵ်ႈႁႃသိုဝ်ႉဢဝ်ၽႃႈယၢင် လႅတ်ႈမႃးၵၢင်မုင်းမႂ်ႇ လုၵ်ႈဢွၼ်ႇလဵၵ်ႉပႆႇယႂ်ႇ ႁၢမ်းပေႃႈလေႃးမႄႈတူၺ်းထိုင် ၸိုင်ပေႉလီလႆႈၶေႃးၶွၼ်ႈ ဢိၵ်ႇသမ်ႉတီႈမိုဝ်ႉတီႈၵိၼ် တီႈႁဵၼ်းတီႈဢၢပ်ႇၼမ်ႉလႄႇၽၢႆႇ ဢမ်ႇငၢႆႈတိုၼ်းယၢပ်ႇ ၸဝ်ႈႁဝ်းလႆႈဢဝ်ပုၼ်ႈၽွၼ်းဝႆႉႁွၼ်ႇလၢပ်ႇ ႁႃၵႄႈႁႃလိတ်ႈၼၵ်းၸွမ်း ၼိုင်ႈပီၼိုင်ႈၽၢႆႇ မႄးၵၢႆသွၼ်ႉယၵ်ႉၵႆႉ လႆႈၸႅင်ႈႁၼ်သႃႇ ႁဵတ်းႁႂ်ႈလၢၼ်လုၵ်ႈပၢၼ်ယႃႈ ႁဝ်းၶႃႈသဝ်းလူမ် တွၼ်ႈတႃႇၸူဝ်ႈယႃႉသႂ်ႇၸိုဝ်ႈတြႃးဝၢင်း လႆႈႁဵတ်းလိၵ်ႈလၢႆးတၢင်ႇ ၼႂ်းၵွၼ်ႇၼၼ်ႉဝၼ်းၼၼ်ႉ ပုၼ်ႈတၵ်းလႆႈၸူမ်းႁူမ်။ ၵမ်းၼႆႉ ၵိုင်ႇၵေႃႉၵိုင်ႇၼင်ႇ ထမ်ႇမပတ်ႉတ ပႃႇလဝၵ ႁေႃးပၼ် ဢၼ်ဝႃႈ ၼ ဢုၵ်ႉၸႃႇဝထံ ပၼ်ႇတိတႃႇ တသ်ႉသယၼ်ႇတိ ပႃႇလိသၽေႃး ႁေႃးဝႃႈ ၵူၼ်းၸိူဝ်းမီးပိင်ႇၺႃႇၶဝ် လႆႈႁူပ်ႉထူပ်းဢဝ် လွင်ႈၵတ်းလွင်ႈယဵၼ် ၶိုၼ်ႈယႂ်ႇၵေႃႈလႆႈ ဢိၵ်ႇလူၺ်ႈ လႆႈၺႃးလွင်ႈပၢႆးၶၢၼ်ၸႂ်ၵေႃႈၼၼ်ႉ ဢမ်ႇတွၼ်ႉလႆႈႁၼ်ၶဝ်ပိူင်ႈၶဝ်ၽိတ်း ႁိုဝ်မိတ်ႈႁိုဝ်ဝႆႉ ဢမ်ႇၸွမ်းလူမ်းလီ လူမ်းႁၢႆႉ ဢီးသႂ်ၶွၼ်ႈၶဝ် ၶဝ်သဝ်းၸွမ်းထမ်းၸွမ်းသိၼ် ၸဝ်ႈၶူးသရီႇထမ်ႇမ ဢၼ်ဝႃႈၼႆႉၵေႃႈ ပေႃးႁဝ်းထတ်းထိၼ်ၸဵၼ်ၸႃး ပႅၵ်ႉသမ်ႉလႆႈၺႃး မိူဝ်ႈၶၢဝ်းၵိၼ်းၽၢၼ် ဢမ်ႇၼၼ် မိူဝ်ႈၶၢဝ်းလႆႈဢွင်ႇလႆႈမၢၼ်ၽုၼ်းမႃး ၸဝ်ႈမဝ်ႇပႅၵ်ႇပိူင်ႈ ပိူင်သင်လႃးလႃး လွင်ႈလၢတ်ႈလွင်ႈယူႇ ၵူႈၽၢႆႇၽၢႆႇသဝ်းလူင် ၵႃႇယ ဝၸီႇ မၼေႃး သၽေႃး ဢိၼ်ႇတရေႇ တိုၼ်းဝႃႈႁိုဝ်ပိူင် မိူၼ်ယိူင်ႈၼႂ်းလိၵ်ႈ ထမ်းပႃႇလိ ပိတၵတ်ႉ ၶေႃးဢွၵ်ႇၼႄလွင်ႈ ပရႁိတၵျွင်းမႂ်ႇ ယႂ်ႇတဵမ်ထူၼ်ႈ 10 ၼီႈ မီးလွင်ႈတၢင်းၵိတ်ႇၶၢမ်ႇၶွင်ႈ ၼွင်းလုၵ်ႈတဵင်ငိုၼ်း ၸဝ်ႈဢဝ်ၵရုၼႃႇ ပႂ်ႉမျၢတ်ႈၵႅတ်ႇထိင်း ပုၼ်ႈလၢၼ်လုၵ်ႈၸၢႆးလုၵ်ႈယိင်း ၸဝ်ႈသိူဝ်ၶၢၼ် တေၵတ်းမိူၼ်ပိူၼ်ႈၶႃႈဢေႃႈ။ မိူဝ်ႈၼၼ်ႉ ပေႃးဝႃႈ ၸဝ်ႈၶူးသရီႇထမ်ႇမ ဝၼ်းဝႆႈလူႉဝၢၼ်ႈ မဝ်ႇသမ်ႉဢိၼ်လူ လုၵ်ႈလၢၼ်ႁဝ်းသူတင်းၸိူဝ်း ၸဝ်ႈတေသဝ်းသိူဝ်း ႁင်းၵူၺ်းၵျွင်းၶေႃ မေႃၵူၺ်းၵျွင်းႁိူင်း။ ၵမ်းၼႆႉ ထိုင်မိူဝ်ႈၶၢဝ်းယၢမ်း ဝၢၼ်ႈမိူင်းသုၵ်ႉယုင်ႈမိူၼ်ၼႆ လုၵ်ႈဢွၼ်ႇႁဝ်း တေၸူဝ်ႈပႆမိူင်းထႆး မၢင်ၸိူဝ်းတေသွင်ႇဝႆႉဝႆႉ ၵႂႃႇႁွတ်ႈမိူင်းၶႄႇႁၼ်ႁၢၼ် ပႅၵ်ႉသမ်ႉပဵၼ်ပၢၼ် လူဝ်ႇလႆႈႁဵၼ်းလိၵ်ႈႁဵၼ်းလၢႆး ၵူၺ်းၵႃႈဝၼ်းငၢႆး ၶဝ်သမ်ႉတေမၢင်ႉၵိၼ်ၸၢင်ႉၵိၼ်ငႃး ၵွပ်ႈပိူဝ်ႈပျႃႉသၼႃႇပၼ်ႁႃ ဢမ်ႇမီးႁူင်းႁဵၼ်း သင်ဝႃႈမၼ်းၸဝ်ႈ မဝ်ႇဢၢင်ႈမဝ်ႇဢဵၼ်းသုင်သုင် လုၵ်ႈဢွၼ်ႇၸိူဝ်းၼႆႉ တေမီးၽႂ်ၸုင်မိုဝ်းၶဝ်ၸမ်ၼေႃႈ။ သင်သမ်ႉၸဝ်ႈပဵၼ်ၵူၼ်းၵူဝ်ပၼ်ႁႃၵူၼ်းလေႃးၵေႃႈ ႁဝ်းသမ်ႉတင်းလႆႈတူၵ်းယွမ်းမူင်ႈၸူမ် လွၼ်ႉမီးတီႈတင်ႈလူမ် ႁၢမ်းပရႁိတ ပႃးၵႃႉတူၼ်ႈတီးၵေႃႈ မဝ်ႇၸၢင်ႈဢွၵ်ႇၸိုဝ်ႈဢွၵ်ႇၶၢဝ်ႇ ၵတ်ႉၵႃႉၸဝ်ႈယင်းဢီးလူၸဝ်ႈၶိူဝ်း ၸိူဝ်းႁဝ်းလႆႈသဝ်းပိူင်ၵႃႈလီ ႁူင်းႁဵၼ်းတင်း 10 ပီ မီးၸိုဝ်ႈၸွတ်ႇဝၢဝ်ႇ ၵမ်းၼႆႉ ႁပ်ႉလႆႈလုၵ်ႈႁဵၼ်းၸၼ်ႉငဝ်ႈ ၶဝ်ႈထိုင်ၸၼ်ႉၸွမ် ၸိုဝ်ႈၶၢဝ်ႇတူဝ်ႈ သူဝ်ႇသျႄႇမီႇတီႇယႃႇၽႃႇ ပၢႆးပိင်ႇၺႃႇဢၼ်ဝႃႈၼႆႉ ၵူႈၸၼ်ႉၵူႈႁဝ်းတိုၼ်းလူဝ်ႇ ၸၼ်ႉငဝ်ႈ ၸၼ်ႉၵၢင် ၸၼ်ႉသုင် တေႃႇႁွတ်ႈၸၼ်ႉၸွမ် တၵတ်ႉသူဝ်ႇႁွတ်ႈတႃႉ တိုၼ်းဝႃႈမိူၼ်ၽၵ်းလူင်မီးလၢႆမီႈ ပေႃးၵူၺ်းမီးဝႆႉၼိူဝ်ႉၸီႇၼိုင်ႈမေႃႈ တိုၼ်းတေႃႇယၢပ်ႇၼႃႇ ယၢပ်ႇတႃၵူၼ်းၵေႃႉၶဵဝ်ႈၶိုၼ်ႈ ဢမ်ႇၸၢင်ႈယမ်ႉမိူၼ်ၼင်ႇၵဝ်ႇ။ ၽဝ်ႇမိူဝ်ႈႁဝ်းမီးၸၼ်ႉၸွမ်သေတႃႉ တုၵ်ႉၶ ၸိူဝ်းပႆႇမီးပိုၼ်ႉငဝ်ႈႁွင်ႈသႂ် မဝ်ႇၸၢင်ႈၸူးသႂ် ၶိုၼ်ႈယႂ်ႇၶိုၼ်ႈၼႃႈ ၸိူဝ်းၼႆႉ ၸဝ်ႈၶူးဝူၼ်ႉႁၼ်တၢင်းၼႃႈ တိုၼ်းဝႃႈၵူဝ်ႁၢင်ႈၸႂ်ဢုၼ်ႇ ၼင်ႇႁိုဝ်လုၵ်ႈဢွၼ်ႇ တၵ်းလႆႈမီးသုၼ်ႇ ၸဝ်ႈသီႇရိထမ်ႇမ တႄႇငိုၼ်း တွၼ်ႈတႃႇပိင်ႇၺႃႇ ၶိူဝ်းၸိူဝ်းၼႆႉ ၵႆႇလိူၼ်ႈလိုဝ်းၶၢဝ်ႇ မိူဝ်ႈၶိုတ်းထိုင်ၸၼ်ႉၸွမ်ၸိၵ်း ၸင်ႇဝႃႈၸဝ်ႈၵုမ်ႇဝူၼ်ႉၵုမ်ႇသၢင်ႈပၼ်သုၼ်ႇ ႁႂ်ႈလၢၼ်လုၵ်ႈယိင်းလုၵ်ႈၸၢႆးပိူၼ်ႈၸႂ်ဢုၼ်ႇ ပူၵ်းသၢင်ႈၸိူဝ်းလုၵ်ႈႁဵၼ်းလဵၵ်ႉတိၵ်းတိၵ်းၶႃႈဢေႃႈ။ ၵမ်းၼႆႉ ၵူႈၸိူဝ်ႉၵူႈယၢင်ႇတၢင်ႇပိုၼ်း ႁႂ်ႈယၢဝ်းႁႂ်ႈယိုၼ်းၶိုၼ်ႈယႂ်ႇမႂ်ႇ ၽႂ်ၵေႃႈတွင်းလွင်ႈၶိူဝ်းၸဝ်ႈပွင်သၢင်ႈၼႃႇ။ ပုၼ်ႈပၢင်ႈမိူဝ်ႈၵိၼ်းၵေႃႈၵိၼ်းထူၼ်ႈၼႃႇ ႁႂ်ႈႁဝ်းမေႃႁဵတ်းၵရုၼႃႇ ၸွမ်းၵႂႃႇၶိုတ်းလႆႈ ၸိူင်ႉၼင်ႇႁေႃးၶႆႈပိုၼ်းၵဝ်ႇ ၽဝ်ႇၼႆႉ ၵမ်းၼႆႉ သမ်ႉလႆႈႁၼ်ဝႆႉ ၵူႈလွင်ႈၵူႈလၢႆး ၵူႈပၢႆးၶိုၼ်ႈယႂ်ႇ တိုၼ်းဝႃႈထုၵ်ႇလီ လႆႈဢဝ်မုတိတႃႇသႂ်ႇ သႃႇထု သႃႇထု။ ၵုသူဝ်ႇႁူင်းႁဵၼ်းလွႆလူင် ပရႁိတပိၺ်ႇၺႃႇပေႃးထိ တိုၼ်းဝႃႈ 10 ပီတဵမ်သႂ်ႇ ၵုသူဝ်ႇ ယၢတ်ႇၼမ်ႉႁူင်းႁဵၼ်းလင်မႂ်ႇယဝ်ႉထႅင်ႈ ၵုသူဝ်ႇတွၼ်းသူး ၼမ်ႉၸႂ်ၶူးသွၼ်မေႃသွၼ် လႆႈၵျၢင်ႉပိၺ်ႇၺႃႇပႃႇရမီႇ ၵုသူဝ်ႇတွၼ်းသူး ၸုမ်းပွင်ၵၢၼ်ၵေႃႇမတီႇ ၵူၼ်းၼုမ်ႇၵူၼ်းထဝ်ႈ ၶဝ်ႈပႃးၵုသူဝ်ႇတွၼ်းသူး ၸိူဝ်းဢွင်ႇၸၼ်ႉ 10 လႄႈ ၸိူဝ်းလႆႈႁပ်ႉၶူးၸၼ်ႉၸွမ်ၵူႈၽၢႆႇ ႁဝ်းတင်းဝၵ်ႉဢဝ် ၼမ်ႉငွႆးငိုၼ်း ၼမ်ႉငွႆးၶမ်း ဢွမ်ငွႆးငိုၼ်း ဢွမ်ၼမ်ႉငိုၼ်း ဢွမ်ၼမ်ႉၶမ်း လူင်းဝၢႆႇၸမ်ပူႇလိၼ် သိူဝ်ပိုၼ်းယၢတ်ႇတွင်း ၵဵဝ်ႇလွင်ႈလေႃႇတွင်းသူးၵၢဝ်ႇ လႆႈဢွၵ်ႇၶၢဝ်ႇ သွၼ်ႁႂ်ႈသၢင်ႈၽီ သီႁႂ်ႈၵူၼ်းၸိုင်ႈၵၼ်ယဵၼ် ပၼ်ႁႂ်ႈပၢင်ငရၢႆး ရိသၢၼ်ႇပိတ်ႉတႃႇ ဢသူႇရၵႄႇ ၶႅၼ်းတေႃႈၸူးလႆႈတင်း လွင်ႈတၢင်းမႆႈတၢင်းၶဵၼ်လႄႈ ၼင်ႇၼႆ ႁဝ်းမႃးမဵတ်ႉတႃႇ ၽႃႇဝေႇတပႃႉ ပၼ်ထႅဝ် တမ်ႈတီႈသတ်ႉတဝႃႇ လၢႆၸၼ်ႉလၢႆထႅဝ်လၢႆၶွင်။ ႁဝ်းမႃးႁူတ်းလူင်းၼမ်ႉၵတ်းယဵၼ်ယဵၼ် ၵမ်းၼႆႉ ဢၼ်ပဵၼ်ၵႂၢမ်းသူး ၶႃႈတပႄး ၸရေးပႃႉဢူး ယွၼ်းထိုင် ႁႂ်ႈၸဝ်ႈသြႃႇ သီရိထမ်ႇမႃႇၽိပႃႇလ ႁဝ်းၶႃႈ ဢႃႇယုယၢဝ်းႁိုင်သေၵမ်း၊ ႁႂ်ႈၵေႃးပၵႁဝ်းၶဝ် ဢသၢၵ်ႈယၢဝ်းႁိုင်သေၵမ်း၊ ႁႂ်ႈၸဝ်ႈတႃႇၼႁဝ်းၶဝ် ဢႃႇယုယၢဝ်းႁိုင်သေၵမ်း၊ ႁႂ်ႈၶူးသွၼ်မေႃသွၼ်ႁဝ်းၶဝ် ဢႃႇယုယၢဝ်းႁိုင်သေၵမ်း၊ ႁႂ်ႈလုၵ်ႈႁဵၼ်းႁဝ်းၶဝ် ဢႃႇယုယၢဝ်းႁိုင်သေၵမ်း။ ဢိၵ်ႇသမ်ႉ မိူဝ်ႈၼႆႉ ၸိူဝ်းႁဝ်းဢွၼ်ၵၼ်မႃးထိုင်တီႈၼႂ်းႁူင်းထမ်း သၢမ်ၽွင်းၶမ်း တင်ႈတႄႇမႄႈပူၵ်းပဵၼ် ပွႆးယႂ်ႇႁူင်ထူၼ်ႈ ႁဝ်းမူၼ်ႈၸွမ်းမုတိတႃႇ ၸဵမ်ၼုမ်ႇၸဵမ်ထဝ်ႈ တႄႇဢဝ်ၸဝ်ႈပႃႇမွၵ်ႉၶလူင် တေႃႇတႃႇၶမ်းမၢႆထမ်ႇမသႃႇမိ လႄႈ ပႃးၸဝ်ႈသင်ႇၶႃႇ ၸဵမ်ၵႃႈသူၸဝ်ႈႁဝ်းၶႃႈ ဢႃႇယုႁႂ်ႈယၢဝ်းႁႂ်ႈယိုၼ်း လႆႈၵိုတ်းသိုပ်ႇပိုၼ်းလွင်ႈပၢႆးပိင်ႇၺႃႇဢွင်ႇ ထိုင်ႁွတ်ႈမိူဝ်းၼႃႈ ၼိပ်ႉပႃႇၼသ်သ ပၸ်ႉၸယေႃး ႁေႃးတု ၵုသူဝ်ႇသူင်ႇထိုင်ၼိပ်ႉပၢၼ်ႇမျၢတ်ႈသႂ်ၵႃႈ ပုတ်ႉထသႃႇသရၼ်ႇ ၸိရၼ်ႇတိတ်ႉထတု သုၵၢဝ်ႇ သႃႇထု သႃႇထု ဢွၼ်ဝႃႈ ၵူႈၽူႈတီႈၶႃႈလူၺ်ႈတႃႉ မုၼ်ၼိူၺ်ႇမုၼ်ၼေႃႈ။ သႃႇထု သႃႇထု သႃႇထု။